ၼၽုမ်ႇၼထၢမ်ၼႆႉ ဢေႃႈ မၼ်းထၢမ်ဢီႈသင်ၼႆ မၼ်းပႃးတိတ်ႉထိလူၺ်ႈလႄႈ ဢိင်ပိုင်ႈတိတ်ႉထိလူင်သွင်ဢၼ်ႁႄလႄႈ ထၢမ်ၼႆႉ ထၢင်ႇၸႅင်ႈႁႃႉ။ ဢၼ်ႁဝ်းၽြႃးပဵၼ်ၸဝ်ႈၶႂ်ႈၽေၼႄၼႆႉ ႁႂ်ႈပေႃးလွတ်ႈၵၢင်းတိတ်ႉထိသွင်ဢၼ်ၼႆႉ ၼႄဢႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၼႄဢဝ်ပတိၸ်ႉၸသမုပ်ႉပၢတ်ႈၼေႃႈ။ ၽြႃးပဵၼ်ၸဝ်ႈၼႄဢဝ်ပတိၸ်ႉၸသမုပ်ႉပၢတ်ႈ ႁင်းဢႅၵ်ႉၵိဝိၸပုင်ႇၼႃႇ တူၺ်းၼႆႉ ဢုပဵၵ်ႉၶဝေႇတၼႃႇ ပေႃးတိတႃႇၼႆႉ ပေႃးတိတႃႇၼႆႉ မၼ်းၼႆႉ မိူၼ်ၼင်ႇဝႃႈ ပေႃးဝႃႈ ဢၢင်ႈၽၢင်ႁႄတႃ ထုင်ႉတိူဝ်ႉၺႃးၵၼ် ပေႃးၼႆၵေႃႈ ၸႂ်တႃပေႃႇ ၸႂ်တႃပေႃႇယဝ်ႉ ပေႃးၼႆ မိူဝ်ႈဢၼ်ၸႂ်တႃပေႃႇ ယိင်ႈၵမ်းၼၼ်ႉၼႆႉ ဢၼ်ႁဝ်းဝႃႈ ပဵၼ်ပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆး တိတ်ႉထိ ဝိၸိၵိတ်ႉသႃႇၼၼ်ႉၵေႃႈ ဢမ်ႇၵၢင်ႈဢႃႈ။ ၵွပ်ႈပိူဝ်ႈဢၼ်ၼႆႉ မၼ်းပဵၼ်ဢၵျွင်းသွင်ဢၼ်ၼႆႉ တုမ်ႉတိူဝ်ႉၺႃးၵၼ် ယုၵ်ႉတြႃးသွင်ဢၼ် တုမ်ႉတိူဝ်ႉၺႃးၵၼ်ၼႆလႄႈ ၸင်ႇပဵၼ်မႃးဢၵျွင်း ၸင်ႇပႃးၵဝ်ပႃးမၼ်း။ တႃလႄႈႁၢင်ႈၽၢင်ၼႆႉ ၸင်ႇမီးၵဝ်မီးမၼ်း။ မၼ်းၵၢင်ႈဢႃႈ ၵၢင်ႈ ၵၢင်ႈယဝ်ႉ။ တိတ်ႉထိ ဝိၸိၵိတ်ႉသႃႇ ၵဝ်မႂ်း ပုၵ်ႉၵူဝ်ႇသတ်ႉတဝႃႇ ဢမ်ႇမီး ၼႆႉမၢႆၼိုင်ႈ ၵၢင်ႈဢႃႈ။ ၵမ်းၼႆႉၼႆႉ ၸႂ်တႃပေႃႇ ၼႂ်းၵႃႈယုၵ်ႉတြႃးလွင်ႈဢၼ်ၼႆႉ တုမ်ႉတိူဝ်ႉၺႃးၵၼ်ၼႆႉ ဢၵျွင်းတႄႇဢႃႈ ပေႃးၼႆ ၸႂ်တႃပေႃႇမႃး ၼႆႉ ပေႃးပေႃႇမႃး ၸႂ်ႁၼ် ပေႃးၼႆ ဢၵျူဝ်းပဵၼ်ဢႃႈ ပဵၼ်ဢႃႈ။ ၵမ်းၼႆႉ ဢၵျူဝ်းမၼ်းပဵၼ်ဢႃႈ ပေႃးၼႆ ၵဝ်မႂ်းဢၼ်ဝႃႈၸင်ႇမီး ပုၵ်ႉၵူဝ်ႇသတ်ႉတဝႃႇ ဢၼ်ဝႃႈၸင်ႇမီး ဝႃႈၼႆ။ တိတ်ႉထိ ဝိၸိၵိတ်ႉသႃႇ လွင်ႈႁၼ်ၽိတ်းဝူၼ်ႉ ၽိတ်းထၢင်ႇၽိတ်းလူင်ၼၼ်ႉ ၵၢင်ႈဢႃႈ ၵၢင်ႈဢႃႈ။ မၢႆၼိုင်ႈမၼ်းၵၢင်ႈယဝ်ႉ။ ဢၼ်မၼ်းသမ်ႉထၢမ်ဝႆႉဝႃႈ ပေႃးပဵၼ်ယဝ်ႉ ၶိုၼ်းလူႉႁႃႉ ဢၼ်ဝႃႈၼၼ်ႉ မိူၼ်ၼင်ႇၵႄႈဝႆႉၼႃႇ။ ၸႂ်တႃၼႆႉ မၼ်းတေပေႃႇလႆႈယူႇတင်းဝၼ်းၼႃႇ ပေႃႇလႆႈယူႇၼေႃႈ။ ပေႃးမၼ်းႁၼ်ယဝ်ႉၵေႃႈ လူႉဢႃႈ၊ ပေႃးႁၼ်ယဝ်ႉၵေႃႈ ပဵၼ်ႁႂ်ႈလူႉဢႃႈၼႆ။ ဢၼ်မၼ်းႁၼ်ၼၼ်ႉ မၼ်းဝႃႈ ဢုပႃႇထိပဵၼ်ၼေႃႈ၊ ဝႃႈ ဢုပႃႇထိပဵၼ်။ ဢုပႃႇ ဢၼ်ဝႃႈ မိူဝ်ႈမၼ်းပဵၼ်၊ ထိ ဢၼ်ဝႃႈ မိူဝ်ႈမၼ်းလူႉ၊ ပဵၼ် ဢၼ်ဝႃႈ မိူဝ်ႈမၼ်းၸုၵ်း။ ၵူၺ်းၵႃႈ ပဵၼ် ထိ ဢၼ်ဝႃႈၼၼ်ႉ ယိင်ႈၶေႃႈၼၼ်ႉ မိူဝ်ႈမၼ်းလူႉၼၼ်ႉၼႆႉ ဢမ်ႇတၼ်းလႆႈႁၼ် မၼ်းၽႂ်းၼႆႉ မၼ်းၽႂ်းၼႆႉ မိူဝ်ႈမၼ်းလူႉၼႆႉ မၼ်းလႆႈႁၼ်ပဵၼ်လႆႈၶျုၵ်ႈဝႆႉဝႃႈၼေႃႈ။ ၼႂ်းၺၢၼ်ႇယေႃးၵီႇႁဝ်းၶဝ်ၼႆႉ လႆႈႁၼ် မိူဝ်ႈမၼ်းပဵၼ်ႁေ ဢမ်ႇမီးႁေ မၼ်းပဵၼ်မီးၼႆဝႆႉ။ ဢၼ်ဝႃႈမၼ်းလူႉ ဢၼ်ဝႃႈၼႆႉ ၽႂ်းဢႃႈ ၽႂ်းဢႃႈ။ ၵွပ်ႈပိူဝ်ႈမၼ်းၽႂ်းၼၼ်ႉ ၺၢၼ်ႇႁဝ်းဢမ်ႇၶိုတ်းလႆႈ တၢင်းၼၼ်ႉ တေႃႇတႄႉဝႃႈ ပဵၼ်သၽေႃးမၼ်းဝႆႉ။ တေႃႇတႄႉလႆႈႁၼ်သၽေႃးဝႃႈ မၼ်းလူႉဝႆႉ။ ဢမၢၼ်ႇမၼ်းတႄႉ ပေႃးမၼ်းပဵၼ်ယဝ်ႉၵေႃႈ မၼ်းမီးယဝ်ႉ။ မိူၼ်ၼင်ႇဝႃႈ တႃႁဝ်းႁၼ်ဝႃႈယဝ်ႉ ဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ပေႃးၼႆၵေႃႈ ပေႃးမၼ်းႁၼ်ၼႃႇၵေႃႈ မၼ်းပေႃးပေႃႇ မၼ်းပေႃးၶျုၵ်ႈယဝ်ႉ ၼေႃႈ။ ၵွပ်ႈပိူဝ်ႈမၼ်းၽႂ်းတၢၼ်ႇႁိုဝ်ၼိုင်ႈၼႆ ယုၵ်ႉတြႃးၼႆႉ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉၵႃႈႁိုဝ် ၵတိမၼ်းႁႃႈႁဵင် ၽႂ်းဢႃႈ ၸင်ႇမၼ်း ၼိမ်လူင်းဝႆႉတေႃႇပၼ်ႁဝ်း တီႈၼႆႈၶႃႈ။ တူၺ်းႁိုင်ႁိုင်ၵေႃႈ မၼ်းပဵၼ်လူႉယူႇႁိုင်ႁိုင်ဢေႃႈၼႆ ၼေႃႈ။ ၵွပ်ႈပိူဝ်ႈမၼ်းယူႇလူၺ်ႈသင် ၵႃႇလယႃႇၽွင်းၼႆႉ ၵႂႃႇတီႈၼႆႈၶႃႈၼႆႉ။ ၵႃႇလယႃႇၽွင်း ဢၼ်ဝႃႈ မၼ်းၽႂ်းၵႃႈႁိုဝ်ၼိုင်ႈ ၸူဝ်ႈၽႅၵ်ႉတႃ ၸူဝ်ႈလိၼ်ႉမိုဝ်း ၸူဝ်ႈၽႃႉမႅဝ်ၼႆႉ ပပ်ႉပပ်ႉပပ်ႉၼႆႉ ၼၼ်ႉၵေႃႈ ဢၼ်ဝႃႈ ပပ်ႉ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 ၼႆႉ ပဵၼ်လူႉ ပဵၼ်လူႉ ပဵၼ်လူႉၵႂႃႇၸမ်ၸႃႉၼႆႉ ၸူဝ်ႈယိင်ႈၵႅပ်ႉဢၼ်ၼၼ်ႉ ပဵၼ်လူႉၼၼ်ႉ မၼ်းၵႂႃႇပွၵ်ႈပွင်မၼ်းၵႂႃႇၼႆႉ ၽြႃးပဵၼ်ၸဝ်ႈဝႃႈ ၵတိမၼ်းႁႃႈႁဵင် ဝႃႈၼႆႁိုဝ်။ ၵွပ်ႈပိူဝ်ႈမၼ်းပဵၼ်ၵတိႁႃႈႁဵင်ၼႆႉၼႆႉ ဢၼ်ဝႃႈ ထီႇ ဢၼ်ဝႃႈ ၸူဝ်ႈမၼ်းလူႉၼၼ်ႉ ဢမ်ႇတၼ်းလႆႈႁၼ်ယဝ်ႉ ၺၢၼ်ႇဢမ်ႇၶိုတ်းလႆႈ လႆႈႁၼ်ယဝ်ႉ ပဵၼ်ၶျုၵ်ႈ ၼေႃႈ လႆႈႁၼ်ယဝ်ႉ ပဵၼ်ၶျုၵ်ႈ ၵႂၢမ်းတႆးလူင်ဝႃႈ ပဵၼ်ႁေ ဢမ်ႇမီးယဝ်ႉ ၸင်ႇမီးႁိုဝ်။ မၼ်းမိူၼ်ၼင်ႇဢီႈသင်ၼႆ ဢၼ်ႁၼ်မိူဝ်ႈဝႃး ႁူႉမိူဝ်ႈဝႃး ၸိူဝ်းၼၼ်ႉ ၸင်ႇမီးႁိုဝ်တီႈလဵဝ် ၶျုၵ်ႈဢႃႈ။ လႆႈႁူႉဝႃႈၸိူင်ႉၼၼ်ၼႃႇၼေႃႈ တီႈလႆႈႁူႉဝႃႈၸိူင်ႉၼၼ် ၼႆႉၵေႃႈ ၼၼ်ႉၼႃႇ ဢၼ်ႁၼ်ႁူႉတီႈလဵဝ်ၼႆႉၼႆႉ ဢူႈမႃႇမၼ်းသီဢၼ်ၼႆႉ သီလႅင်ၼႆႉ ပေႃးဢတိတ်ႉတႃႇ ၸင်ႇတေမီးယူႇသေႇသေႇဢၼ်ၼႆႉ ၸူဝ်ႈဢၼ်တႃႁဝ်းပေႃႇယိင်ႈၵမ်းၼၼ်ႉ မၼ်းထူပ်းတႄႉၵၼ်ယိင်ႈၵမ်းၼႆႉ ၵတိမၼ်းပေႃးႁႃႈႁဵင် ပေႃးလူႉၵႂႃႇယဝ်ႉၼႆႉ ၽႂ်ဢႃႈ မႂ်းၵႂႃႇၺၢၼ်ႇႁႂ်ႈထိုင်ၼႆၵေႃႈ လႆႈႁူႉၸၵ်းဝႃႈ ဢေႃႈ ၸႂ်တႃပေႃႇပဵၼ်လူႉ ၼေႃႈ။ ၸႂ်တႃပေႃႇ ၸႂ်တႃပဵၼ် ၸႂ်တႃလူႉ လူႉယဝ်ႉဝႃႈၼႆ လူႉလႄႈၶျုၵ်ႈၼႆႉ မၼ်းပဵၼ်ၶေႃႈလဵဝ်ၵၼ်ၵူၺ်း။ ပေႃးမၼ်းလူႉယဝ်ႉၵေႃႈ မၼ်းမီးယဝ်ႉ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ သရတတိတ်ႉထိ ဢုသေႇတတိတ်ႉထိ သွင်တၢင်းၼႆႉ ႁဝ်းပေႃးၵႂႃႇလႆႈဝူင်ႈၵၢင်မၼ်း ပေႃးဢုပတိၸ်ႉၸသမုပ်ႉပၢတ်ႈၵႂႃႇၼႆ မၼ်းတေၵိုင်ႇယိင်ႈၽၢႆႇဢႃႈ ၵိုင်ႇဢႃႈ ၵိုင်ႇဢႃႈ။ ပေႃးပဵၼ်ၵေႃႈ မၼ်းၶိုၼ်းလူႉယဝ်ႉ ပေႃးလူႉယဝ်ႉၵေႃႈ မၼ်းၶိုၼ်းပဵၼ်ဢႃႈ ပေႃးၼႆ ဢယုတိတ်ႉထိလူင်ၸိူဝ်းၼႆႉ မႃး မၼ်းၸင်ႇမႃးၼႆႉ။ ပေႃးဢုပတိၸ်ႉၸသမုပ်ႉပၢတ်ႈၵႂႃႇၼႆ ဢေႃႈ မၼ်းမီးသင် ၽြႃးပဵၼ်ၸဝ်ႈဝႃႈ ဢမ်ႇမီးသင် ဢမ်ႇၸႂ်ႈႁေ ဢၼ်ၼၼ်ႉမႂ်းထၢမ်ၼႆႉ ဢၼ်ဢယု ဢေႇၵိဝိၸပုင်ႇၼႃႇဝႃႈ ပေႃးၼႆဝႃႈ ယၢၼ်ၵေႃႈလႆႈမႃး ဢၼ်ၵဝ်လူဝ်ႇထၢမ်ၼႆႉ တေမူတ်းယဝ်ႉ မီးယဝ်ႉ ၼေႃႈ။ ၵူၺ်းၵႃႈ ဢၼ်ၼႆႉ ဢယုမၼ်းသမ်ႉ မီးသင်လႃႇ။ ဢေႇၵိဝိၸ ၶိုၼ်းထၢမ်ဢယုၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ဢယုၵဝ်ၼႆႉ ရုပ်ႈလောက နာမ်လောက ပဵၼ်လု ၼေႃႈ။ ရုပ်ႈလောက နာမ်လောက ပေႃးၼႆ ရုပ်ႈၵေႃႈ မီးသင် ပဵၼ်လု၊ နာမ်ၵေႃႈ မီးသင် ပဵၼ်လု။ ၼႆႉ ဢၼ်ပျေႃႇလီလူးၼႆႉ မီးသင် ပဵၼ်လု။ ရုပ်ႈတႃလႄႈ ႁၢင်ႈၽၢင်ၼႆႉ မီးသင် ၸႃးမႃးသႂ်ႇႁႃႉ။ ၸွမ်းလူၺ်ႈ ရႃႇသီႇဢုတုၶၼ်ႇထႃႇလူင်ႁဝ်းၵေႃႈ မၼ်းမဵဝ်းၶၢမ်ႇ လူဝ်ႇလႆႈထိတိူဝ်ႉမႅၼ်ႈၼႆႉ တင်း ရႃႇသီႇဢုတုဢၼ်မႂ်ႇႁေ တင်းၶၼ်ႇထႃႇလူင်ၼႆႉ ၵေႃႈမႃးတိူဝ်ႉၵၼ် တုမ်ႉၵၼ်ဢဝ်ဝႃႈၼႆ။ ၽတ်ႉသ ဝေႇတၼႃႇတီႈတူဝ်ၼႆႉ မႆႈၼႆႉ မႆႈၼၼ်ႉ ပဵၼ်တုၵ်ႉၶ ပဵၼ်သုၶ။ တုၵ်ႉၶ ႁူႉၸၵ်းဝႃႈၼေႃႈ။ ပေႃးမၼ်းမႆႈမႃး တုၵ်ႉၶ တုၵ်ႉၶ။ ပေႃးၼႆ တုၵ်ႉၶဝေႇတၼႃႇ ပေႃႇတီႈလႂ်ဝႃႈၼႆ။ တုၵ်ႉၶဝေႇတၼႃႇ ပေႃႇတီႈလႂ်။ ပေႃႇတီႈတူဝ် ႁူႉႁႃႉ ႁူႉ။ ဢၼ်ႁူႉၼၼ်ႉ ပဵၼ်သင်။ ၸႂ်။ ပေႃးၼႆ တုၵ်ႉၶဝေႇတၼႃႇ ပေႃႇတီႈတူဝ် ပေႃးၼႆ မႆႈၼၼ်ႉၵေႃႈ ပဵၼ်ယုပ်ႈတြႃး ၼေႃႈ၊ တူဝ်ၼႆႉၵေႃႈ ပဵၼ်ယုပ်ႈတြႃး။ ယုပ်ႈတြႃးသွင်ဢၼ် တုမ်ႉတိူဝ်ႉၺႃးၵၼ် ၽတ်ႉသ ပေႃးၼႆ ၽေႃးတပႃႇယူႇၼႆႉ မၼ်းထိတိူဝ်ႉမႃးၵေႃႈ ႁူႉဝႃႈ ႁူႉဝႃႈ။ ဢၼ်မႆႈတုမ်ႉမႃးၵေႃႈ တူဝ်ႁဝ်းၼႆႉ ႁူႉဝႃႈ။ ဢၼ်ၵတ်းတုမ်ႉမႃးၵေႃႈ ႁူႉယဝ်ႉ။ ႁူႉယဝ်ႉ ပေႃးၼႆ တီႈတူဝ်ႁဝ်းၼႆႉ ပေႃႇဝႃႈ ပေႃႇဝေႇတၼႃႇ တုၵ်ႉၶဝေႇတၼႃႇ ၼေႃႈ။ တုၵ်ႉၶဝေႇတၼႃႇ ပေႃးၼႆ ၵမ်းၼႆႉၼႆႉ ယုပ်ႈတြႃးသွင်ဢၼ် တုမ်ႉတိူဝ်ႉၺႃးၵၼ် ပေႃးၼႆ ဢၵျွင်းၼႆႉ ပဵၼ်ၼႃႇ ပဵၼ်ၼႃႇ။ ၵႂၢမ်းတႆးလူင်ႁဝ်းဝႃႈ ၵွပ်ႈပိူဝ်ႈမႆႈ မႃးတုမ်ႉသႂ်ႇ မႃးတိူဝ်ႉသႂ်ႇ မႃးထိသႂ်ႇ တီႈတူဝ်ဝႃႈၼႆ။ ၵႃႈတီႈၸႂ်ၼၼ်ႉ ၸင်ႇဝႃႈ မႆႈၼႆႉ တုၵ်ႉၶဝေႇတၼႃႇ မႆႈၼႆႉ ပေႃႇႁႃႉ ပေႃႇႁႃႉ။ ၸႂ်ႁူႉၸၵ်းမႆႈၼၼ်ႉ ႁူႉႁႃႉ ႁူႉယဝ်ႉ ပေႃးၼႆ ဢေႃႈ မႆႈၼႆႉ ၵဝ်ႁဵတ်းဢဝ်ဝႃႈၼႆ ၸင်ႇၸႂ်ႈ။ ၽြႃးၽႃႇၼၼႆႉ ၸင်ႇၸႂ်ႈ။ သၵ်ႉၵျႃးၽႃႇၼၼႆႉ ၸင်ႇၸႂ်ႈ။ ဢလူဝ်ႇဢလဵဝ် တင်းရႃႇသီႇဢုတုလႄႈ တင်းတူဝ်ၼႆႉ ၶႃထူပ်းတူၺ်းၺႃးၵၼ် ၽတ်ႉသ ယုပ်ႈတြႃး ပေႃႇမႃးမႆႈ။ ၵမ်းၼႆႉ ၼၢမ်ႇတြႃး ႁူႉၸၵ်းဝႃႈ ဢေႃႈ ၼႆႉပဵၼ်ဝေႇတၼႃႇမႆႈၼႆ ၸႂ်ႁူႉၸၵ်းဝေႇတၼႃႇမႆႈၼႆ ပေႃႇဝႃႈ ပေႃႇဝႃႈ ပေႃႇၼႆ မိူၼ်ၼင်ႇဝႃႈ မိူဝ်ႈၵႆႈဢႃႈ မႆႈၼႆႉ ပႃးတၢင်ႇတီႈမႃး လုၵ်ႉတၢင်ႇတီႈမႃး ပေႃးဝႃႈၼႆၸိုင် ပႃးမႃး ဢမ်ႇလုၵ်ႉၵႃႈလႂ်မႃးၼေႃႈ။ ပေႃးတင်းမီးယုပ်ႈမီးၼၢမ်ႇမီးၶၼ်ႇထႃႇ ဝႃႈၼႆ မၼ်းတေလႆႈထူပ်းၺႃးဝႆႉၸႂ်။ ၵွပ်ႈပိူဝ်ႈမၼ်းမီးယုပ်ႈ မၼ်းလႆႈထူပ်းၺႃးဝႃႈၼႆ မႆႈၼႆႉ မၼ်းတေမီးလႆႈသေႇသေႇ ၼႂ်းၶၼ်ႇထႃႇၼႆႉ မီးလႆႈ။ ၵမ်းၼႆႉ ဢဝ်ၺၢၼ်ႇတူၺ်းလူးၼႆ မႆႈၼႆႉ မီးယူႇဝႃႈၼႆ မၼ်းပွတ်းဢႃႈ မၼ်းယၢဝ်းဢႃႈ မၼ်းၽႅပ်ႉဢႃႈ မၼ်း ထမ်ႇမသၽေႃးတြႃးမႆႈ ႁွင်ႉဝႃႈ ထမ်ႇမ ဢၼ်ၼၼ်ႉ ပဵၼ်ဢီႈသင် သၽေႃးတြႃး။ ထမ်ႇမ ဢၼ်ၼၼ်ႉ ပဵၼ်ဢီႈသင် သၽေႃးတြႃး။ ဢေႃႈ ၼႆႉပဵၼ်သၽေႃးမၼ်းၵူၺ်း။ ၸင်ႇမီးလွၼ်ႉမီးၵႅၼ်ႇ ၸင်ႇမီးၼမ်ႉမီးတူဝ်ႁိုဝ်။ ဢမ်ႇမီးဢၼ်ဝႃႈၼၼ်ႉ ပွင်ႇၸႂ်ဝႃႈ ဢမ်ႇမီး မၼ်းပဵၼ်သၽေႃးတြႃးလၢႆလၢႆၼႆႉ ထမ်ႇမ ဢၼ်ဝႃႈၼၼ်ႉ သၽေႃးတြႃး။ ဢေႃႈ ထမ်ႇမသၽေႃးတြႃး ပေႃးၼႆ တုၵ်ႉၶဝေႇတၼႃႇ သၽေႃးတြႃး ပေႃးၼႆၵေႃႈ ပဵၼ်ၼႃႇ။ တုၵ်ႉၶဝေႇတၼႃႇ သၽေႃးတြႃး ပေႃးၼႆ ဢေႃႈ တုၵ်ႉၶဝေႇတၼႃႇ ပေႃႇ တုၵ်ႉၶဝေႇတၼႃႇ ပေႃႇ ပေႃးၼႆ တုၵ်ႉၶဝေႇတၼႃႇၼႆႉ တင်းယုပ်ႈလႄႈတင်းၼၢမ်ႇ ပေႃႇလေႃးၵႃႇၼႃႇၼႆႉ ဢၼ်ႁူႉၸၵ်းမၼ်းၼၼ်ႉ ပဵၼ်ၼၢမ်ႇတြႃးၸႂ်။ ႁူႉၸၵ်းတုၵ်ႉၶဝေႇတၼႃႇမႆႈ ပေႃးၼႆ ၸႂ်ၸႂ်ဢႃႈ ၸႂ်ၼၼ်ႉႁူႉ ပေႃးၼႆၵေႃႈ ၼႂ်းၵႃႈတုၵ်ႉၶဝေႇတၼႃႇၼႆႉ ပေႃးမႃးတူၺ်း မီးဢႃႈ မၼ်းမီးဝႆႉ ပေႃးၼႆ ပဵၼ်ဢၼိၵ်ႉၸၵႂႃႇႁႃႉ။ ပဵၼ်သေ လုႁေ ၶျုၵ်ႈႁေ ဢမ်ႇမီးဢၼ်ဝႃႈၼၼ်ႉ ပဵၼ်ဢၼ်ဝႃႈၼၼ်ႉ ဢမ်ႇမီး ပေႃးၼႆ ထၢင်ႇၸႅင်ႈဢႃႈ ၸင်ႇႁၼ်တူဝ်မၼ်းၼႃႇ။ ၽႅပ်ႉႁႃႉ လၢဝ်ႁႃႉ ပူၼ်ႉႁႃႉ ယၢဝ်းႁႃႉ ပွတ်းႁႃႉ ၸင်ႇႁၼ်ၼႆ။ ၶဵဝ်ႁႃႉ လႅင်ႁႃႉ တႃႇမၼႆႉ ၸင်ႇႁၼ်ၼႆ။ ပဵၼ်ထမ်ႇမသၽေႃးတြႃးဝႆႉ ပေႃးၼႆ ႁူႉၸၵ်းဝႃႈ ထမ်ႇမသၽေႃးတြႃးၼႆႉ ပေႃးႁူႉၸၵ်းဝႃႈ ပေႃးၼႆ တူၺ်းမၼ်းမီး မီးၼမ်ႉမီးတူဝ် ၸင်ႇမီးၼမ်ႉမီးတူဝ်ဢႃႈ။ ၵွပ်ႈပိူဝ်ႈမၼ်းမီးၼမ်ႉမီးတူဝ်ၼၼ်ႉ ပေႃးၼႆ လႆႈႁၼ်ၼႆဢႃႈ။ ဢေႃႈ ပေႃးမၼ်းပဵၼ်ယဝ်ႉၵေႃႈ မၼ်းလူႉ၊ ပေႃးလူႉယဝ်ႉ ပေႃးၼႆ ပေႃးၺၢၼ်ႇႁဝ်းမိူဝ်းႁူႉၸၵ်း ၸႂ်ႁူႉၼၼ်ႉၵေႃႈ မိူဝ်းႁူႉပၼ်ၼႃႇ ပေႃးၼႆ ၶျုပ်ႉဢႃႈ၊ မၼ်းၶျုပ်ႉယဝ်ႉ ပေႃးၼႆ။ မိူၼ်ၼင်ႇဝႃႈယဝ်ႉ သင်ဝႃႈမၼ်းမႆႈယူႇသေႇသေႇ ပေႃးၼႆၵေႃႈ ဢမ်ႇႁၢႆလႆႈႁေ ပေႃးထၢင်ႇဝႃႈမၼ်းမီးယူႇသေႇသေႇ ၼိူဝ်တူဝ်ႁဝ်းၼႆႉ ဢၼ်ၸႂ်ႁဝ်းထၢင်ႇဝႃႈမႆႈၼႆႉ မီးယူႇတီႈတူဝ်ႁဝ်းသေႇသေႇ ပေႃးၼႆ တြႃးတတိ ပဵၼ် တုၵ်ႉၶဝေႇတၼႃႇလူင်ၼႆႉ မီးယူႇတီႈတူဝ်ႁဝ်းသေႇသေႇၼႆ ပေႃးဢဝ်ဢယူႇဢၼ်ၼၼ်ႉ ထၢင်ႇဝႃႈပဵၼ်ၸိူင်ႉၼၼ် ပေႃးၼႆ တြႃးတတိလူင်ၼၼ်ႉ ပဵၼ် ၵမ်းၼႆႉ မႆႈဝႃႈၼႆၼႆ လူမ်းၵတ်းဢွၼ်ႇမႃးထွင်းလႄႈသင် ဢဝ်ဝီးဝီးပၼ်လႄႈသင် ပေႃးၼႆ မႆႈၼႆႉ ပၢႆႈၼႃႇ ပၢႆႈပၢႆႈယဝ်ႉ။ ဢီႈသင်မႃးတၢင်ႇဝႆႉ ၵတ်းဢွၼ်ႇမႃးတၢင်ႇဝႆႉယဝ်ႉ ပေႃးၼႆ ၵတ်းဢွၼ်ႇမႃးတၢင်ႇဝႆႉၼႆ ၵတ်းၼႆႉ သမ်ႉၶိုၼ်းတူၺ်းလူး ပေႃးၼႆ ၵတ်းၼႆႉၼႆၵေႃႈ ၸင်ႇမီး တူၼ်ႈမီးတူဝ်မၼ်းၵေႃႈၸႂ်ႈ။ မၼ်းလၢဝ် မၼ်းမူၼ်း မၼ်းပႅပ်ႉ မၼ်းယၢဝ်း ၸင်ႇၼၼ်ၼႃႇ ပဵၼ်သၽေႃးတြႃးၵၢၼ် ပေႃႇမႃးတီႈတူဝ်ႁဝ်း သၽေႃးၵၢၼ် မီးၼၼ်ႉၵူၺ်းႁိုဝ်။ ထမ်ႇမသၽေႃးတြႃးၼႆႉ မီးသၽေႃးဢၼ်ၼၼ်ႉၵူၺ်းႁိုဝ်။ ၼႂ်းၵႃႈသၽေႃးတြႃးဢၼ်ၼႆႉၼႆၵေႃႈ ဢဝ်ၺၢၼ်ႇမိူဝ်းတူၺ်းပေႃးၼႆ မီးသင် မီးသၽေႃးမၼ်းလၢႆလၢႆပေႃးၼႆ ဢမ်ႇမီးဢၼ်ဝႃႈၼၼ်ႉ ပဵၼ်ဢၼ်ဝႃႈမၼ်းၶျုပ်ႉဝႆႉ ဢမ်ႇမီး မိူဝ်းႁၼ်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမိူဝ်းႁၼ်ၵၼ်ၼၼ်ႉၼႆႉ ပဵၼ်လႄႈလု ဢမ်ႇၼၼ်လႄႈ ပဵၼ်လႄႈၶျုပ်ႉႁေ ပဵၼ်လႄႈၶျုပ်ႉႁေ ဢၼ်ၽြႃးပဵၼ်ၸဝ်ႈဝႃႈ ပဵၼ်လႄႈလု ပဵၼ်လႄႈၶျုပ်ႉ မၼ်းပဵၼ်ၶေႃႈလဵဝ်ၵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼိုင်ႈၼႆႉ ၼိူဝ်တုၵ်ႉၶဝေႇတၼႃႇၵေႃႈ ၺၢၼ်ႇႁဝ်းမိူဝ်းႁၼ်ၸိူင်ႉၼႆယူႇပေႃးၼႆ ဢေႃႈ ပေႃးဢၵျွင်းမၼ်းထူပ်းၺၢၼ်ႇၵၼ်ပေႃးၼႆ မၼ်းတေလႆႈပေႃႇ၊ ပေႃးမၼ်းပေႃႇယဝ်ႉပေႃးၼႆ ယေႃးၵီႇၶဝ် လူဝ်ႇပွင်ႇၸႂ်ၼေႃႈ။ ၸႂ်ႈၶႃႈၼေႃႈ။ တုၵ်ႉၶဝေႇတၼႃႇ ပေႃႇမႃးယဝ်ႉ ပေႃးၼႆ ပိူၼ်ႈႁဵတ်းႁႃႉ ဢၵျွင်းမၼ်းထူပ်းၺၢၼ်ႇၵၼ်ၼႃႇ၊ လုၵ်ႉတၢင်ႇတီႈမႃး ဢၵျွင်းမၼ်းထူပ်းတိူဝ်ႉၵၼ်ၼႃႇ။ ၼႆႉ လူဝ်ႇလႆႈပွင်ႇၸႂ်ၼေႃႈ၊ လူဝ်ႇလႆႈပွင်ႇၸႂ်။ ဢၵျွင်းမၼ်းထူပ်းတိူဝ်ႉၵၼ် ၸင်ႇပေႃး ရုပ်ႈတြႃးသွင်ဢၼ် ထူပ်းတိူဝ်ႉၺႃးၵၼ်ႁေယဝ်ႉ ၼၢမ်ႇတြႃး ႁူႉၸၵ်းဝႃႈ တုၵ်ႉၶ မႆႈတုၵ်ႉၶ တုၵ်ႉၶဝေႇတၼႃႇ ပေႃႇႁႃႉ ပေႃႇႁႃႉ။ ဢၼ်ႁူႉၸၵ်းၼၼ်ႉ ၼၢမ်ႇတြႃး၊ ဢၼ်ပေႃႇၼၼ်ႉ ပဵၼ်ရုပ်ႈတြႃးၼေႃႈ။ ၸင်ႇဝႃႈ ပေႃးႁူႉၸၵ်းၵၼ်ၼႆယဝ်ႉ ပေႃးၼႆ ဢေႃႈ ၵွပ်ႈပိူဝ်ႈမၼ်းထူပ်းမႅၼ်ႈၵၼ်ၼႆ ၸင်ႇပေႃႇ ပေႃးၼႆ မၼ်းႁူႉၸၵ်းဢၵျွင်းတြႃး ပေႃးၼႆ တတႃႇတတိတ်ႉထိလူင်ၼၼ်ႉ ပၢၵ်ႇလႂ်ႁႃႉ ပၢၵ်ႇလႂ်ႁႃႉ။ ၼၼ်ႉပိူၼ်ႈႁွင်ႉဝႃႈ မၼ်းပေႇလႆႈ တတႃႇတတိတ်ႉထိယဝ်ႉ။ ငႃႈၵႂႃႇ တိတ်ႉထိဢၼ်ၼိုင်ႈ၊ ငႃႈၵႂႃႇယဝ်ႉ တိတ်ႉထိဢၼ်ၼိုင်ႈၼေႃႈ။ ၵမ်းၼႆႉၼႆႉ မၼ်းပဵၼ်ယဝ်ႉ။ ဢၼ်မၼ်းပဵၼ်ၼႆႉ မၼ်းၶိုၼ်းလူႉႁေပွၵ်ႈၼႆ ၼႂ်းၺၢၼ်ႇၼၼ်ႉ ၸင်ႇႁၼ်ၼႃႇ။ ၼႂ်းၺၢၼ်ႇၼၼ်ႉဝႃႈ ပေႃးမၼ်းပဵၼ်ယဝ်ႉ မၼ်းၶိုၼ်းလူႉယဝ်ႉၼႆ ၸင်ႇမီးႁိုဝ်။ ပဵၼ်ႁေလူႉႁေ ပဵၼ်ႁေလူႉႁေ ဢဝ်ၺၢၼ်ႇႁဝ်းတူၺ်းမီးၼႆ။ ဢေႃႈ မၼ်းပဵၼ်လူႉယူႇၼႆ ၽွၵ်ႈပႅၼ်ႇ ဝိပရိၼႃႇမထ မၼ်းၽွၵ်ႈပႅၼ်ႇ ၵမ်းလီႁေ ၵမ်းၸႃႉႁေ ၵမ်းလီႁေ ၵမ်းၸႃႉႁေ သုၶတုၵ်ႉၶ လႅၵ်ႈလၢႆႈၵၼ်ၼႃႇ။ ၶဝ်ၼႆႉ လႅၵ်ႈလၢႆႈၵၼ်ႁေ ပူဝ်ႇတင်းဝၼ်းတင်းဝၼ်း ပေႃးၼႆ ၸင်ႇမၼ်းမီးတီႈလဵဝ်ႁိုဝ်၊ ၸင်ႇမၼ်းတင်ႈတႄႇဝႆႉႁိုဝ်၊ ၸင်ႇမၼ်းမၼ်ႈၵိုမ်းဝႆႉႁိုဝ်။ ၵွပ်ႈပိူဝ်ႈမၼ်းတင်ႈတႄႇမၼ်ႈၵိုမ်းၼႃႇၼႆ ၶႂ်ႈပဵၼ်ၵေႃႈ မၼ်းတေပဵၼ်၊ ၶႂ်ႈလူႉၵေႃႈ မၼ်းလူႉ၊ ဢၵျွင်းမၼ်းတႅၵ်ႇသႅင်ႇၸိူင်ႉႁိုဝ်ၵေႃႈ မၼ်းတေပဵၼ်ၵႂႃႇၸိူင်ႉၼၼ် ပေႃးၼႆ ဢယူႇႁဝ်းႁၼ်ထိုင်ဝႆႉဝႃႈ မၼ်းပဵၼ်လူႉယူႇၸိူင်ႉၼႆ ပေႃးၼႆ ဢၼ်ဝႃႈ ပေႃးမၼ်းပဵၼ်ယဝ်ႉ မၼ်းၶိုၼ်းပေႃႇယဝ်ႉ ဢၼ်ဝႃႈၼၼ်ႉ တေဢဝ်ႁႃႉ၊ တေပဵၼ်လႆႈႁႃႉ၊ ပဵၼ်လႆႈႁႃႉ ပေႃးၼႆ ဢုတ်ႉသေႇတတိတ်ႉထိလူင်ၼၼ်ႉ ပႄႇလႆႈႁႃႉ၊ ပႄႇလႆႈၵႂႃႇယဝ်ႉ ၼေႃႈ၊ ပႄႇလႆႈၵႂႃႇလီလီယဝ်ႉ ပေႃးၼႆ ဢေႃႈ တီႈၼိူဝ်တူဝ်ၼႆႉ သုၶ တုၵ်ႉၶ ၼေႃႈ၊ တီႈၼိူဝ်တူဝ်ၼႆႉ ပေႃႇယဝ်ႉ သုၶ တုၵ်ႉၶ ဝေႇတၼႃႇသွင်ဢၼ် ပေႃႇႁႃႉ ပေႃႇႁႃႉ။ မိူၼ်ၼင်ႇ ၸဵပ်းမႃး ၶိုၼ်ႈမႃး မူၺ်ႇမႃး ၵႅၼ်ႇမႃး ၸိူဝ်းၼႆႉ ၸႂ်ႈဝေႇတၼႃႇၼႃႇ။ ၽႂ်မႃးႁဵတ်းပၼ်ႁဝ်း၊ ၽႂ်မႃးႁဵတ်းပၼ်ႁဝ်း၊ ဢလူဝ်ႇလူဝ်ႇႁႄလႄႈ ဢၵျွင်းမၼ်းတႅၵ်ႇသႅင်ႇၵၼ် တုမ်ႉတိူဝ်ႉၺႃးၵၼ်ဢဝ်ဝႃႈၼႆ မၼ်းၸင်ႇပေႃႇ မၼ်းလူဝ်ႇတုမ်ႉ မၼ်းလူဝ်ႇပေႃႇဢၼ်လႂ်ၼႆၵေႃႈ ဢၵျွင်းမၼ်းတုမ်ႉတိူဝ်ႉလႄႈ ဢၼ်လႂ်ၵေႃႈ ဢၼ်ၼၼ်ႉပေႃႇ။ ဢၼ်ၼႆႉပေႃႇတီႈတူဝ်။ ၵမ်းၼႆႉ သမ်ႉမႃးတူၺ်းလူတီႈၸႂ်ၼႆႉ စိတ်ႉတႃႇၼုပၢတ်ႈတၼႃႇ သတိပထၢၼ်ႇ မိူဝ်ႈၵႆႈၼႄဝႆႉ ဝေႇတၼႃႇၼုပၢတ်ႈတၼႃႇ သတိပထၢၼ်ႇၼေႃႈ။ ဝေႇတၼႃႇၼုပၢတ်ႈတၼႃႇ သတိပထၢၼ်ႇ တုၵ်ႉၶ တုၵ်ႉၶ ဢုပဵၵ်ႉၶႃႇ တေယဝ်ႉၼေႃႈ၊ သုၶ တုၵ်ႉၶ ယဝ်ႉၵႂႃႇယဝ်ႉၼေႃႈ။ ၵမ်းၼႆႉ သေႃးမၼတ်ႉတ တေႃးမၼတ်ႉတ ၸႂ်လီၸႂ်ၸႃႉ ပေႃႇႁႃႉ ပေႃႇႁႃႉ ပေႃႇယဝ်ႉၼႆ။ သေႃးမၼတ်ႉတ တေႃးမၼတ်ႉတ ၸႂ်ၼႆႉ တၢင်းဝၼ်းတၢင်းဝၼ်း ၸႂ်လီၸႂ်ၸႃႉၼႆႉ မၼ်းပုၼ်ႈပႆႇတႅၼ်းၵၼ်။ ဢၵျွင်းမၼ်းထူပ်းၺၢၼ်ႇဢၼ်လႂ်ၵေႃႈ မၼ်းပေႃႇဢၼ်ၼၼ်ႉ။ ထူပ်းၺၢၼ်ႇဢၼ်ဝႃႈၼၼ်ႉ ယေႃးၵီႇၶဝ် ၸႂ်ဝူၼ်ႉႁဵတ်းၸၢင်ႈႁူႉၸၵ်း။ ယိင်ႈဝၼ်းယိင်ႈဝၼ်းၼႆႉ ဝူၼ်ႉမႅၼ်ႈလၢႆပွၵ်ႈ။ ဝူၼ်ႉဢၼ်လီႁႃႉ ဝူၼ်ႉဢၼ်ၸႃႉႁႃႉ။ ဢၼ်လီၵေႃႈပႃး ဢၼ်ၸႃႉၵေႃႈပႃးယဝ်ႉ ပဵၼ်ၼၼ်ၼႃႇ။ ပေႃးဝူၼ်ႉမႅၼ်ႈဢၼ်ၸႃႉၵေႃႈၼႆ ၸႂ်ၶီဢမ်ႇပေႃႇႁႃႉ၊ ၸႂ်လမ်တေႃးသဢမ်ႇပေႃႇႁႃႉ။ ဢုပမႃႇမၼ်းႁဵတ်းဝႃႈလႄႈ ၼၢင်းႁႂ်ႈၵေႃႈမိူဝ်းၶုၵ်းၸႂ်လႆႈ။ ၵေႃႉၼၼ်ႉမၼ်းလူဝ်ႇပၼ်ၼီႈၶဝ် မၼ်းပၼ်ဝႃႈၼႆ ပဵၼ်ဢီႈသင်မႃး။ တေႃးသ တေႃးမၼတ်ႉတမႃး ၶဝ်ၵေႃႈယွၼ်းမိူဝ်ႈလႂ်ၵေႃႈဢမ်ႇလႆႈဝႃႈၼႆ။ ဢေႃႈ ၼင်ႇတြႃးၵေႃႈယွၼ်းလီယူႇ။ မၼ်းမႃးၸိၵ်းၵႂႃႇပေႃးႁိုဝ်ၼႆ မၼ်းမႃးၶီႇၵၢင်ဝႃႈၼႆ ပဵၼ်ႁႃႉ တေႃးမၼတ်ႉတ။ ဢေႃႈ ၼင်ႈၵေႃႈၼင်ႈၶၢႆၵုၼ်ႇၶၢႆၶူဝ်းၼႆႉ ၼင်ႈတြႃးၵေႃႈ ၶၢႆၵုၼ်ႇၶၢႆၶူဝ်းၼႆႉ လီၵႂႃႇ။ ၶဝ်ႈမႃးၼႆႉ ၵွပ်ႈပိူဝ်ႈဢၼ်ၼႆႉ ဢႃႇယုင်ႇၼၼ်ႉ ၵေႃႈမိူဝ်းထွင်ႇမႅၼ်ႈၸႂ် မိူဝ်းထွင်ႇမႅၼ်ႈၼႃႇ ၵေႃႈမိူဝ်းထွင်ႇမႅၼ်ႈၸဝ်ႈၼီႈၵေႃႈ မၼ်း ပေႃႇႁႃႉ ပေႃႇႁႃႉ။ ဢၼ်ၸႂ်လႄႈဝႃႈ မႃးႁႃမၼ်းတႄႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ၼင်ႇႁိုဝ်ၼႆ ၵေႃႈမိူဝ်းဝူၼ်ႉမႅၼ်ႈ ပေႃးၼႆ ဢႃႇယုင်ႇၸႂ်ဝူၼ်ႉၼၼ်ႉ ၵေႃႈမိူဝ်းထွင်ႇမႅၼ်ႈ မႅၼ်ႈၸဝ်ႈၼီႈၼၼ်ႉ ပေႃးၼႆ တေႃးသလူင်ၼၼ်ႉ ဢွၵ်ႇမႃး။ ၼၼ်ႉပဵၼ်ဢီႈသင် တေႃးမၼတ်ႉတ ၸႂ်ဝေႇတၼႃႇၼႃႇ။ ၵမ်းမႃး ၼင်ႈလႄႈဝူၼ်ႉၼၼ်ႉ ၼၼ်ႉၵေႃႈ လႆႈပဵၼ်လူႉ လိုမ်းပႅတ်ႈယဝ်ႉဢႃႈ။ လိုမ်းဢႃႈ လိုမ်းပႅတ်ႈယဝ်ႉ ၵွပ်ႈပိူဝ်ႈလိုမ်းမၢၼ်ႇပႅတ်ႈယဝ်ႉ မိူဝ်းဝူၼ်ႉတေႃႇၸဝ်ႈၼီႈၼႃႇ။ ပဵၼ်ၼၼ်ၼႃႇ။ ၼႃႇ ဢီႈသင်ၼၼ်ႉ ပေႃးၼႆ တေႃးမၼတ်ႉတ ပဵၼ်ၼႃႇ။ မႃးပေႃး မႃးပေႃးၼႆၵေႃႈၼႃႇ ဢႃႇထုၵၢၼ်ႇတြႃး ပေႃးၼႆ ဢႃႇယုင်ႇ ယိင်ႈမဵဝ်းမဵဝ်း ဢၼ်လီၼၼ်ႉ ပေႃႇမႃး။ ပေႃးဢၼ်လီၼၼ်ႉ ပေႃႇမႃး ပေႃးၼႆ ၸႂ်ၸူမ်းမၼ်း ပေႃႇဢႃႈ။ ၸႂ်ၸူမ်းမၼ်း ပေႃႇမႃး ပေႃးၼႆ ၵေႃႈမိူဝ်းဝူၼ်ႉၸွမ်း ဢႃႇယုင်ႇၸႂ်ၸူမ်း လွင်ႈႁၵ်ႉလႄႈသင် လွင်ႈလႆႈလီလႆႈပဵၼ်လႄႈသင် လွင်ႈလႆႈၵိၼ်လႆႈဝႃႈလႄႈသင် လွင်ႈလႆႈသူးလႆႈလၢပ်ႈလႄႈသင် လွင်ႈလႆႈလီလႆႈၵျႃႉလႄႈသင် ပေႃးၼႆ ၵေႃႈဝူၼ်ႉမႅၼ်ႈဢၼ်လီ ပေႃးၼႆၵေႃႈ ၸႂ်ၸူမ်းမၼ်းၼၼ်ႉ ပေႃႇဢႃႈ။ ပေႃး တၢင်းမၼ်း ၸင်ႇလႆႈပေႃႇ ၼႆႉ လူဝ်ႇႁႃတူၺ်း ဢၵျွင်းမၼ်းၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝူၼ်ႉမႅၼ်ႈ ဢႃႇယုင်ႇယိင်ႈ ဢၼ်ၼၼ်ႉ မိူၼ်ၼင်ႇဝႃႈမိူဝ်ႈၵႆႈၼႃႇ။ ပေႃးမၼ်းၵွပ်ႈမိူဝ်းဝူၼ်ႉမႅၼ်ႈသင် ၸဝ်ႈၼီႈၼၼ်ႉၼႆၵေႃႈ တေႃးသဢမ်ႇပေႃႇႁႃႉ။ သင်မၼ်းဝူၼ်ႉ ပေႃးလႆႈ ၸင်ႇလႆႈပေႃႇ။ ၼၼ်ႉ ၸႂ်ၵျွင်းမၼ်းၼႃႇ။ ၵမ်းၼႆႉ ၸႂ်ၼႆႉၵေႃႈ မိူဝ်းဝူၼ်ႉႁေ ယဝ်ႉ ၸွမ်းလွႆလွင်ႈတၢင်းမၼ်းၼႆ ပေႃးၼႆ တေႃးမၼတ်ႉတဝေႇတၼႃႇ တေႃးမၼတ်ႉတဝေႇတၼႃႇ ပေႃးၼႆ ၸႂ်တေႃးသဝႃႈၼၼ်ႉ ပေႃးၼႆ ဢၵျူဝ်းတုၵ်ႉၶလူင်မၼ်း မႃးယဝ်ႉ။ ၵမ်းၼႆႉ ပဵၼ်ဢၵျူဝ်းတုၵ်ႉၶလူင် ႁဝ်းၸဝ်ႈၵဝ်ႇ။ မိူၼ်ၼင်ႇၼၼ်ၵေႃႈယဝ်ႉ သေႃးမၼတ်ႉတၼႆႉ မၼ်းၵႂႃႇထူပ်းမႅၼ်ႈ ဢၼ်လီႁူမ်လီၸူမ်းလီပျေႃႇလီသိူဝ်း ပေႃးၼႆၵေႃႈ ၸႂ်ႁူမ်ၸႂ်ၸူမ်း ပေႃးၼၼ် ပေႃႇမႃးယဝ်ႉ။ ပေႃႇမႃးယဝ်ႉ ပေႃးၼႆ သေႃးမၼတ်ႉတဝေႇတၼႃႇ ပေႃႇယဝ်ႉ ပေႃးၼႆ သမ်ႉပေႃးလိုမ်း ႁူႉၸၵ်းပဵၼ်လူႉၵႂႃႇယဝ်ႉ။ မိူဝ်ႈဝူၼ်ႉၸွမ်း သေႃးမၼတ်ႉတ ၸႂ်ႁူမ်ၸႂ်ၸူမ်းၼၼ်ႉ ပဵၼ်ၼႃႇ။ ၼၼ်ႉၵေႃႈ ၸိူဝ်းၼႆႉၼႆႉၵေႃႈ ၼႆႉ ဢဝ်ၺၢၼ်ႇမႃးတူၺ်းဝႃႈၼႆၵေႃႈ သေႃးမၼတ်ႉတ ၵွပ်ႈပိူဝ်ႈမၼ်းၵႂႃႇထွမ်ႇၺႃးဢၼ်လီၼၼ်ႉ မၼ်းၸင်ႇပေႃႇၼႆႉ။ ၸိူဝ်းၼႆႉၼႆႉ ဢမ်ႇၸႂ်ႈလႄႈဝႃႈ ၽီလူင်လူင်းမႃးလႄႈ မႃးၽၢၼ်ႇသၢင်းပၼ်ႁဝ်းၵေႃႈ ဢမ်ႇၸႂ်ႈဝႆႉ။ သၵျႃးလူင်လူင်းမႃးလႄႈ မႃးၽၢၼ်ႇသၢင်းပၼ်ၵေႃႈ ဢမ်ႇၸႂ်ႈဝႆႉ။ ၵွပ်ႈပိူဝ်ႈ ဢၵျွင်းတြႃး ဢၼ်ၼိုင်ႈလႄႈဢၼ်ၼိုင်ႈ မႃးထူပ်းတိူဝ်ႉမႅၼ်ႈၵၼ်၊ တမ်ႇမႃႇယုင်ႇသၽေႃးတြႃးၼၼ်ႉ မႃးထူပ်းတိူဝ်ႉ တင်းၸႂ်ၵျၢမ်ႇဝူၼ်ႉၼႃႇ၊ ဢမ်ႇၼၼ်ၼႆ ၸႂ်ၵျၢမ်ႇဝူၼ်ႉၵေႃႈ မိူဝ်းၵျၢမ်ႇဝူၼ်ႉမႅၼ်ႈၼၼ်ႉ မိူဝ်းထူပ်းတိူဝ်ႉမႅၼ်ႈၵၼ်ၼႃႇ။ ပေႃးထူပ်းတိူဝ်ႉမႅၼ်ႈၵၼ်ၼႃႇ ဢၵျွင်းမၼ်းတႄႇဢမ်ႇတႄႇ၊ တႄႇ။ ပေႃးဢၵျွင်းမၼ်းတႄႇ ပေႃးၼႆ ၸႂ်ဝူၼ်ႉၼၼ်ႉ ပေႃႇဢမ်ႇပေႃႇ။ ၼႆႉ ဢၵျူဝ်းတုၵ်ႉၶ တီႈသၢမ်မႃး။ သေႃးမၼတ်ႉတ ၸႂ်ႁူမ်ၸႂ်ၸူမ်း ၶႂ်ႈပဵၼ်ပဵၼ်၊ တေႃးမၼတ်ႉတ ၸႂ်လမ် ၶႂ်ႈပေႃႇပေႃႇ။ ပေႃးမႃးၽွၼ်းသၸ်ႉၸႃႇ ပေႃးၼႆ ပဵၼ်သၸ်ႉၸႃႇ တုၵ်ႉၶသၸ်ႉၸႃႇ ပေႃႇဢႃႈ။ ၸင်ႇဝႃႈ ပေႃးမႃးတူၺ်းၵၼ်ၼႆ ပေႃးၼႆ ဢေႃႈ ၸႂ်ပေႃႇၵေႃႈ ပဵၼ်လူႉၵူၺ်းၼႃႇၵႃႈၼႆ။ ဢၵျွင်းမၼ်းတႅၵ်ႇသဵင်ႈႁေ ပဵၼ်ႁေလူႉႁေ၊ ဢၵျွင်းမၼ်းတုမ်ႉတိူဝ်ႉႁေ ပဵၼ်ႁေလူႉႁေ ယူႇတင်းဝၼ်းတင်းဝၼ်းၼႆ။ ပေႃးၸိူင်ႉၼႆယဝ်ႉ ပေႃးၼႆ ၵွပ်ႈပိူဝ်ႈဝႃႈ ဢႃႇယုင်ႇလႄႈၸႂ် ၸႂ်လႄႈဢႃႇယုင်ႇ တုမ်ႉတိူဝ်ႉၵၼ် ပေႃးၼႆ ၸင်ႇပႃးၶဝ်ပႃးမႂ်း ၸင်ႇပႃးပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆး ဢမ်ႇပႃးယဝ်ႉ ပေႃးၼႆ ပေႃးႁူႉၸၵ်းဝႃႈ မၼ်းပႃး ဢၵျွင်းမၼ်းတုမ်ႉတိူဝ်ႉၵၼ်ၼႆလႄႈ ပေႃးဝႃႈၼႆ တိတ်ႉထိဝိသိၵိတ်ႉသႃႇလူင်ၼၼ်ႉ ၵၢင်ႉ ၵၢင်ႉယဝ်ႉ ၼေႃႈ။ တိတ်ႉထိဝိသိၵိတ်ႉသႃႇလူင် ၵၢင်ႉယဝ်ႉ ပေႃးၼႆ ဢေႃႈ ၵမ်းၼႆႉ သမ်ႉမႃးတူၺ်းလူၼႆ သေႃးမၼတ်ႉတ တေႃးမၼတ်ႉတလူင်ၼႆႉ မၼ်းတေလႆႈမီးဝႆႉသေႇသေႇႁႃႉ။ ပေႃႇႁေ လူႉႁေ ပဵၼ်ႁေ လူႉႁေ၊ ပေႃႇႁေ ၶျုၵ်ႈႁေ ပဵၼ်ႁေ ၶျုၵ်ႈႁေ မႃးၸိူင်ႉၼၼ်။ ပေႃးႁူႉၸၵ်းဝႃႈ ဢေႃႈ မၼ်းပေႃးပဵၼ်ႁေ လူႉၵႂႃႇယဝ်ႉ ပေႃးၼႆ ႁၼ်တီႈမၼ်းလူႉၼၼ်ႉ ပေႃးၼႆ တိတ်ႉထိလူင်ၼၼ်ႉ ၵၢင်ႉ ၵၢင်ႉ။ ဢေႃႈ တထတ်ႉတတိတ်ႉထိ ပေႃးမၼ်းႁူႉၸၵ်းမိူဝ်ႈမၼ်းပဵၼ် ပေႃးၼႆ တထတ်ႉတတိတ်ႉထိလူင်ၼၼ်ႉ ၵၢင်ႉ ၵၢင်ႉ။ ဢၼ်ဝႃႈ မၼ်းၸၢင်ႈလူႉ မၼ်းၸၢင်ႈလႅဝ် မၼ်းၸၢင်ႈပျေႃႇ မၼ်းၸၢင်ႈပင်း ထၢင်ႇဝႃႈ မၼ်းမၼ်ႈၶိုင်ၵိုမ်းၼႃႇၼၼ်ႉ တိတ်ႉထိလူင်ဢၼ်ၼၼ်ႉ ၵၢင်ႉ ၵၢင်ႉ။ ၵွပ်ႈပိူဝ်ႈမၼ်းမႃးႁၼ်ဢီႈသင် တိတ်ႉထိဢၼ်ၼႆႉ ၸင်ႇၵၢင်ႉ မၼ်းမႃးႁၼ်တီႈပဵၼ်။ ၵမ်းၼႆႉ သမ်ႉၵႂႃႇတူၺ်းႁၼ်ႁေ လူႉဢမ်ႇမီးယဝ်ႉၼႆ ၵႂႃႇတူၺ်းႁၼ်တီႈဢၼ်ဢမ်ႇမီးၼၼ်ႉ တီႈဢၼ်ဢမ်ႇမီးၼၼ်ႉ မၼ်းၶျုၵ်ႈဝႆႉ ပေႃးၼႆ ဢေႃႈ ၶျုၵ်ႈဝႆႉယဝ်ႉ ဢၼ်ၼိုင်ႈ ၶိုၼ်းပေႃႇၶိုၼ်းပဵၼ်မႃးယဝ်ႉ။ ၶိုၼ်းပေႃႇၶိုၼ်းပဵၼ်မႃးယဝ်ႉ ပေႃးၼႆ မၼ်းဢမ်ႇမၼ်ႈၺေးၼႆသေတႃႉၵေႃႈ ပေႃးပဵၼ်ယဝ်ႉ တေလႆႈၶိုၼ်းလူႉ၊ ပေႃးလူႉယဝ်ႉ တေလႆႈၶိုၼ်းပဵၼ် ပေႃးၼႆ ၼႂ်းတိတ်ႉထိသွင်ဢၼ်ၼႆႉ ၵႂႃႇႁူမ်ႈၵၼ်ၼႃႇ။ ဢၼ်ဝႃႈ ပုၵ်ႉသေႇတတိတ်ႉထိ ပေႃးပဵၼ်ယဝ်ႉ ပေႃးလူႉယဝ်ႉၵေႃႈ မၼ်းၶိုၼ်းပဵၼ်ဢၼ်ၼႆႉ တေဝႃႈလႆႈႁႃႉ၊ ဝႃႈလႆႈ။ ၵွပ်ႈပိူဝ်ႈမၼ်းဝႃႈလႆႈၼႆ သၽေႃးတြႃးၼႆႉ ၶႂ်ႈပေႃႇဢၼ်လႂ်ပေႃႇ ပဵၼ်သေလူႉသေ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈၸင်ႇဝႃႈ တၵိဝေႇသႃႇ ၶႂ်ႈပဵၼ်ဢၼ်လႂ်ပဵၼ်ဢၼ် မိူဝ်းထၢမ်တၢင်းမူတ်းမူတ်းၼႆႉတႄႉ ဢၼ်လႂ်ၵေႃႈ ပဵၼ်လႄႈလူႉၵူၺ်း ဢႃႇယုၶွင်ၽြႃးပဵၼ်ၸဝ်ႈ။ ဢႃႇယုၽြႃးပဵၼ်ၸဝ်ႈဝႃႈ ပဵၼ်လႄႈလူႉၵူၺ်းဝႃႈ ၼေႃႈ၊ ပဵၼ်လႄႈလူႉၵူၺ်းဝႃႈ။ ၵမ်းၼႆႉ ၵမ်းလိုၼ်းသုတ်း ဢဵတ်ႉၵိဝေႇသ ဢဵတ်ႉၵိဝေႇသ ပုၼ်ႇၼႃႇ သမ်ႉၶိုၼ်းထၢမ်ၼင်ႇၼႆ တီႈၼႂ်းပတိၸ်ႉၸသမုပ်ႉပၢတ်ႈ လွၵ်းၼမ်ႇပၢတ်ႈ သၢမ် ၼေႃႈ။ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ မီးလၢႆဢၼ်။ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ မၼ်းဝႃႈဢီႈသင်ၼႆ ဢုပႃႇတၢၼ်ႇ ၵူၼ်းဢၼ်တၢႆၵႂႃႇၼၼ်ႉ ဢုပႃႇတၢၼ်ႇမၼ်း ဢုပႃႇတၢၼ်ႇမၼ်း ၶျုၵ်ႈဝႃႈၼႆ။ ပေႃးဢုပႃႇတၢၼ်ႇ ၶျုၵ်ႈၵႂႃႇ ပေႃးၼႆ မၼ်းဝႃႈဢီႈသင်ၼႆ ၼႂ်းၵႃႈ ဢုပႃႇတၢၼ်ႇၼၼ်ႉဝႃႈၼၼ်ႉ ၵႃႈတီႈၼႆႈၼႆႉ ႁဵတ်းဝႆႉ ဢုပႃႇတၢၼ်ႇၼႆႉ ပေႃးၼႆႉ ၸင်ႇႁူႉၸၵ်းၼႆ။ ပေႃးဝႃႈ မိူၼ်ၼင်ႇဝႃႈ မိူဝ်ႈၵႆႈၼၼ်ႉၼႃႇ စိတ်ႉတၼုပတ်ႉသၼႃႇၼႆႉ ပေႃးဝႃႈ ၸႂ်ပေႃးဝႃႈၼႆ ဝေႇတၼႃႇ တုၵ်ႉၶဝေႇတၼႃႇ သုၶဝေႇတၼႃႇ ပေႃးတီႈၸႂ် သုၶဝေႇတၼႃႇ ၸႂ်ပျေႃႇသိူဝ်းဝႃႈ ပေႃးမႃးယဝ်ႉဝႃႈၼႆ ၵွပ်ႈမိူဝ်ႈဢၼ်ၶူဝ်းၶွင်ဢၼ်ၼိုင်ႈ ၶႂ်ႈလႆႈ လီႁၵ်ႉလီပႅင်းလီ ၶႂ်ႈလႆႈယဝ်ႉဝႃႈၼႆ ဝေႇတၼႃႇၼၼ်ႉ ၶၢမ်ႇၸႃး။ ဝေႇတၼႃႇၶၢမ်ႇၸႃး ပေႃးၼႆ တၼ်ႇႁႃႇ ပေႃးၼႆ ၼိူဝ်ႁၢင်ႈဢၼ်ၶူဝ်းၶွင်ယိင်ႈဢၼ်ၼၼ်ႉ တၼ်ႇႁႃႇၼႆႉ မႃး ပေႃးဝႃႈ တၼ်ႇႁႃႇၼႆႉ မႃးယဝ်ႉ ပေႃးၼႆ ၵတိၼိူဝ်ၶူဝ်းၶွင်ဢွၼ်ႇၼၼ်ႉ ဢုပႃႇတၢၼ်ႇၼႆႉ ၶဵၼ်းၽွတ်ႈႁႃႉ။ ၵွပ်ႈပိူဝ်ႈဢီႈသင်ၼႆ ၵႃႈၼႆႉၼႆႉ ၵွပ်ႈပိူဝ်ႈဢီႈသင်ၶဝ်ႈ ပေႃးၼႆ ၵွပ်ႈပိူဝ်ႈၺၢၼ်ႇဢမ်ႇၶဝ်ႈ။ ၵွပ်ႈပိူဝ်ႈဢီႈသင်ဢမ်ႇၶဝ်ႈ။ ပေႃးဢမ်ႇၶဝ်ႈ ပေႃးၼႆ ၸင်ႇၶၢတ်ႇႁိုဝ်ၼႆ ၸင်ႇတႅမ်ႈႁိုဝ် တႅမ်ႈ။ ဢၼ်တႅမ်ႈမၼ်းၼႆႉ ပဵၼ်ဢီႈသင်ၼႆ ဝိပသၼႃႇ သမ်ႇမႃႇတိတ်ႉထိ မၵ်ႉၵ သမ်ႇမႃႇတိတ်ႉထိ ဝႃႈၼႆႁိုဝ်။ ပေႃးမိူဝ်းႁၼ်တူၺ်း ပေႃးၼႆ ဝေႇတၼႃႇပေႃႇယဝ်ႉ ပေႃးၼႆ မိူၼ်ၼင်ႇဝႃႈ မိူဝ်ႈၵႆႈၼၼ်ႉၼႃႇ ၸႂ် သုၶဝေႇတၼႃႇပေႃႇ ဢမ်ႇၼၼ်လႄႈ သေႃးမၼတ်ႉတၼႆႉ ၸႂ်ႁူမ်ၸႂ်ၸူမ်းမၼ်းပေႃႇ ပေႃးၼႆ ဢဝ်ၺၢၼ်ႇၼၼ်ႉ ၸႅင်ႈတူၺ်း။ သေႃးမၼတ်ႉတ ၸႂ်ႁူမ်ၸႂ်ၸူမ်းမၼ်းၵေႃႈ မိူဝ်းပေႃႇ ႁူႉမႃးမၼ်း မၼ်းလႆႈငိုၼ်းဢိူဝ်ႈၼႆ မၼ်းလႆႈၶူဝ်းၶွင်ဢၼ်လီဢိူဝ်ႈၼႆ မၼ်းလႆႈသုတ်ႇလႆႈလၢပ်ႈဢိူဝ်ႈ ပေႃးၼႆ ၸႂ်ၸူမ်းမၼ်းပေႃႇဢႃႈ။ ပေႃႇယဝ်ႉ ပေႃးၼႆ သေႃးမၼတ်ႉတ ပဵၼ်ဢႃႈ။ သေႃးမၼတ်ႉတ ပေႃးၼႆ ၶိုၼ်းဢဝ်ၺၢၼ်ႇတူၺ်း ပေႃးၼႆ ဢေႃႈ သေႃးမၼတ်ႉတၼေႃႈ ၵေႃႈပဵၼ်သေ လူႉသေ ၶျုၵ်ႈသေ ၵွပ်ႈပိူဝ်ႈ ဢၵျွင်းမၼ်းတႅၵ်ႇသႅင်ႇ မၼ်းၸင်ႇပဵၼ်။ ပေႃးမၼ်း ဢၵျွင်းမၼ်းတုမ်ႉတိူဝ်ႉ ပေႃးၼႆ ၸင်ႇလီပေႃႇမႃး။ ၸႂ်သေႃးမၼတ်ႉတ ၸင်ႇပေႃႇ။ ၼႆႉ ဢၵျွင်းမၼ်းတုမ်ႉတိူဝ်ႉႁေယဝ်ႉ ၸႂ်သေႃးမၼတ်ႉတ ၸင်ႇပေႃႇ ၸႂ်ႁူမ်ၸႂ်ၸူမ်း ၸင်ႇပေႃႇ ပေႃးၼႆ ပဵၼ်ဝေႇတၼႃႇ။ တႄႇဝႃႈ သေႃးမၼတ်ႉတဝေႇတၼႃႇၼႆႉ ဢဝ်ၺၢၼ်ႇတူၺ်း ပေႃးၼႆ သေႃးမၼတ်ႉတပဵၼ်ႁေ ၸင်ႇမီးဝႆႉႁိုဝ်။ ပေႃးဢဝ်ဝိပသၼႃႇ သမ်ႇမႃႇတိတ်ႉထိ မၵ်ႉၵ သမ်ႇမႃႇတိတ်ႉထိၼႆႉ မၵ်ႉၵလူင်ၼႆႉၵေႃႈ မႃးတူၺ်း ပေႃးၼႆ ဢေႃႈ လႆႈႁၼ်ပဵၼ်လႆႈလူႉၵူၺ်း။ ဢမ်ႇၼၼ်ၼႆ လႆႈႁၼ်ဢၼ်ဢမ်ႇမီး ၼေႃႈ။ ဝိပသၼႃႇ ႁၼ်ယဝ်ႉပဵၼ် ပေႃးၼႆ မၵ်ႉၵသၸ်ႉၸႃႇ လႆႈႁၼ်ဢၼ်မီး ၵေႃႈမိူဝ်းႁၼ်ဢၼ်ဢမ်ႇမီး ပဵၼ်ႁေ လူႉႁေ ၶျုၵ်ႈႁေ ၸင်ႇမီးႁိုဝ်။ ဢမ်ႇမီးယဝ်ႉ ပေႃးၼႆၼႆႉ ၽႂ်မိူဝ်းႁၼ် မၵ်ႉၵသၸ်ႉၸႃႇ ၽႂ်မိူဝ်းႁၼ် မၵ်ႉၵသၸ်ႉၸႃႇ ၶဝ်ႁႃႉ။ ၵႃႈၼႆႉၼႆႉ ဢဝ်မႅၼ်ႈၺၢၼ်ႇၶဝ်ၼႆႉ မိူဝ်းႁၼ်ဢၼ်ပဵၼ်လူႉၼၼ်ႉ ဝိပသၼႃႇၺၢၼ်ႇၶဝ် မိူဝ်းႁၼ်ဢၼ်ပဵၼ်လူႉ ဢီႈသင်ၶဝ်။ ပေႃးမိူဝ်းႁၼ်မၼ်းဢမ်ႇမီးယဝ်ႉ ပေႃးၼႆ ဢီႈသင်ၶဝ် မႅၼ်ႈၺၢၼ်ႇၶဝ် ဢီႈသင်ၶဝ် မႅၼ်ႈၺၢၼ်ႇၶဝ် ပေႃးၼႆ တႄႉဝႃႈ မီးမၼ်းပဵၼ်ၼႆ လူႉႁေ ၶျုၵ်ႈႁေယဝ်ႉၼႆ လႆႈႁၼ်တီႈမၼ်းၶျုၵ်ႈၼၼ်ႉ ပဵၼ်မႅၼ်ႈၺၢၼ်ႇၼႃႇ။ ပေႃးမၼ်းပဵၼ်မႅၼ်ႈၺၢၼ်ႇၼႃႇ ပေႃးၼႆ ဝေႇတၼႃႇၼႆႉ လွင်ႈၶၢမ်ႇၸႃးၸႂ်သုၶၼၼ်ႉ ပဵၼ်ၼႆ လူႉႁေ ၶျုၵ်ႈႁေဢႃႈ။ သေႃးမၼတ်ႉတၼၼ်ႉ ပဵၼ်ၼႆ လူႉႁေ ၶျုၵ်ႈႁေဢႃႈ။ ပေႃးၶျုၵ်ႈႁေ ပေႃးၼႆ ၸင်ႇပဵၼ်တၼ်ႇႁႃႇ။ ပေႃးဝႃႈမၼ်းပဵၼ်တၼ်ႇႁႃႇ ပေႃးၼႆ တၼ်ႇႁႃႇတၢႆဢႃႈ။ တၼ်ႇႁႃႇတၢႆဢႃႈ။ တၼ်ႇႁႃႇတၢႆဢႃႈ ပေႃးၼႆၵေႃႈ တၼ်ႇႁႃႇၼႆႉတၢႆဢႃႈ ပေႃးၼႆၵေႃႈ ဢုပႃႇတၢၼ်ႇတေမႃး။ ဢုပႃႇတၢၼ်ႇမႃးယဝ်ႉ ပေႃးၼႆၵေႃႈ ၵႃႇမၽဝ ၵၢမ်ႇဢၼ်တေႁဵတ်းပၼ် ဢၵျွင်းတြႃးၼၼ်ႉ တေမီးဢႃႈ။ ပေႃးၼႆ ပိတ်ႉၸုပၼ်ႇ ဢၵျွင်းသမုတယ တၢႆ တၢႆ တၢႆယဝ်ႉ။ ပိတ်ႉၸုပၼ်ႇ ဢၵျွင်းသမုတယ တၢႆယဝ်ႉၼႆ ဢၵ်ႉၵိဝိသပုၼ်ႇၼဝႃႈ ပုၵ်ႉၵူဝ်ႇဢၼ် ဢုပႃႇတၢၼ်ႇၶျုၵ်ႈၼၼ်ႉ ဢုပႃႇတၢၼ်ႇမၼ်းၶျုၵ်ႈၵႂႃႇယဝ်ႉၼႆ မၼ်းတၢႆယဝ်ႉ မၼ်းထၢင်ႇဝႃႈ ဢုပႃႇတၢၼ်ႇၼႆႉ ပေႃးတၢႆယဝ်ႉ ပေႃးၼႆ ဢုပႃႇတၢၼ်ႇမၼ်းၶျုၵ်ႈ၊ ပေႃးဢုပႃႇတၢၼ်ႇၶျုၵ်ႈယဝ်ႉ ပေႃးၼႆ မၼ်းၵႂႃႇၵႃႈလႂ်၊ မၼ်းၵႂႃႇၵႃႈလႂ်ၼႆ တူၺ်းဢႃႈ။ တၼ်ႇႁႃႇဢုပႃႇတၢၼ်ႇၶျုၵ်ႈ ပေႃးၼႆၵေႃႈ ၵွပ်ႈပိူဝ်ႈမၼ်းပဵၼ်ၵတိၼႆၼႆႉ မၼ်းတႅပ်းလႆႈၵတိဝေႇတၼႃႇ ပေႃးၼႆ တၼ်ႇႁႃႇဢုပႃႇတၢၼ်ႇၸင်ႇၶျုၵ်ႈ ၸႂ်ႈႁိုဝ်။ ပေႃးၶျုၵ်ႈယဝ်ႉ ပေႃးၼႆ မၼ်းဝႃႈဢီႈသင်၊ ဝေႇတၼႃႇၼိရေႃးတေႃး ၸႂ်ႈႁိုဝ်၊ တၼ်ႇႁႃႇၼိရေႃးတေႃး ဝေႇတၼႃႇၼိရေႃးတေႃး ပေႃးၼႆ တၼ်ႇႁႃႇၶျုၵ်ႈယဝ်ႉ ပေႃးၼႆ ဢုပႃႇတၢၼ်ႇၶျုၵ်ႈယဝ်ႉ၊ ဢုပႃႇတႃႇၼၼိရေႃးတေႃး။ ပေႃးဢုပႃႇတၢၼ်ႇၶျုၵ်ႈယဝ်ႉ ပေႃးၼႆ ၵႃႇမၽဝၼိရေႃးတေႃး ၵၢမ်ႇၶျုၵ်ႈယဝ်ႉ။ ပေႃးဝႃႈၵၢမ်ႇၶျုၵ်ႈယဝ်ႉ ပေႃးၼႆၵေႃႈ ၸႃႇတိၼိရေႃးတေႃး ၸႃႇတိၶျုၵ်ႈယဝ်ႉ။ ၸႃႇတိၶျုၵ်ႈယဝ်ႉ ပေႃးၼႆ ၸင်ႇတေၶိုၼ်းပဵၼ်ၼႂ်းၶၼ်ႇထႃႇ။ ၸႃႇတိၶျုၵ်ႈယဝ်ႉ ပေႃးၼႆ ပေႃးဝႃႈလွင်ႈတႄႇတင်ႈပတိသၼ်ႇထေႇၶျုၵ်ႈယဝ်ႉ ပေႃးၼႆၵေႃႈ ၸရႃႇၼိရေႃးတေႃး ၸရႃႇၵေႃႈၶျုၵ်ႈ တေမႃးဝႃႈၼႆ မႃးလႄႈ ၶျုၵ်ႈႁႃႉ။ မရၼၼိရေႃးတေႃး ပေႃးၼႆၵေႃႈ မရၼတေပဵၼ်လႆႈဝႃႈ။ မၼ်းပေႃးၶျုၵ်ႈဝႆႉၵႃႈၼႆႉဢႃႈ ၼႆႉ ၸဵမ်မိူဝ်ႈၵႃႈၼႆႉၼႆႉ မၼ်းပေႃးၶျုၵ်ႈဝႆႉ ပေႃးၼႆ တႄႉၼႆႉၼႆႉ ၶၢတ်ႇဢႃႈ။ ၶၢတ်ႇဢႃႈ ပေႃးၼႆ ပတိၸ်ႉၸသမုပ်ႉပၢတ်ႈ ပျႃးပႅတ်ႈၵႃႈၼႆႉ။ ၵမ်းဝႃႈ ဢုပႃႇတၢၼ်ႇမၼ်းၶျုၵ်ႈဝႆႉ ပေႃးၼႆ ပေႃးၵႃႈၼႆႉၶျုၵ်ႈဝႆႉ ပေႃးၼႆၵေႃႈ မၼ်းၶႂ်ႈဝႃႈဢီႈသင်ၼႆ ၶႂ်ႈထၢမ်ၼိပ်ႉပၢၼ်ႇၼၼ်ႉ ပဵၼ်ႁိုဝ် ၼေႃႈ။ ၶႂ်ႈထၢမ်ဝႃႈ ၼိပ်ႉပၢၼ်ႇၼၼ်ႉဝႃႈ ပဵၼ်ႁိုဝ် မီးၵႃႈလႂ် ၸိုဝ်ႈဝႃႈသင်ၼႆ ၶႂ်ႈထၢမ်မၼ်းၼႆ။ ၽြႃးပဵၼ်ၸဝ်ႈ လၢတ်ႈၵေႃႈ မၼ်းႁူႉပတိၸ်ႉၸသမုပ်ႉပၢတ်ႈ ပေႃးၼႆ ၸင်ႇလီႁူႉႁိုဝ်။ လၢတ်ႈၵေႃႈ ၽြႃးပဵၼ်ၸဝ်ႈလၢတ်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼႆၼိုင်ႈ ၼႆ ယေႃးၵီႇပုၵ်ႉၵူဝ်ႇၶဝ်ၼႆႉၵေႃႈၼႃႇ ဢုပႃႇတၢၼ်ႇ ဢၼ်ႁဝ်းလူဝ်ႇတီႈလဵဝ်ၼႆႉ တၼ်ႇႁႃႇၶျုၵ်ႈ ဢုပႃႇတၢၼ်ႇၶျုၵ်ႈ ၵၢမ်ႇၶျုၵ်ႈ ႁဝ်းၸင်ႇတႅပ်းၵၼ်ၼႆၼေႃႈ။ လူဝ်ႇႁႃဢီႈသင်ၶျုၵ်ႈ ၼေႃႈ။ ပေႃးတၼ်ႇႁႃႇၶျုၵ်ႈ ဢုပႃႇတၢၼ်ႇၶျုၵ်ႈ ၵၢမ်ႇၶျုၵ်ႈၵေႃႈ ပေႃးၼႆ ၵႃႇမဝတ်ႉတၢႆ ဢမ်ႇတၢႆ၊ ၵိလေႇသႃႇဝတ်ႉတၢႆ ဢမ်ႇတၢႆ။ တၢႆဢႃႈ ပေႃးၼႆ ၵႃႇမဝတ်ႉ ဝိပႃႇၵ ၵႃႇမဝတ်ႉ ၵိလေႇသႃႇဝတ်ႉ မႃး မႃး မႃးယဝ်ႉ။ ပေႃးဝႃႈ ၵိလေႇသႃႇဝတ်ႉ ၵႃႇမဝတ်ႉ မႃးယဝ်ႉ ပေႃးၼႆ ဝိပႃႇၵဝတ်ႉ ပႅတ်ႇပႃးလူင်ၼၼ်ႉ ၸင်ႇတေမႃး။ ဝိၺိၺ်ႇၼၸု ၸႃႇၼ ၸႃႇတိ ၸရႃႇ မရၼလူင် ၸိူဝ်းၼၼ်ႉ ၸင်ႇတေမႃး။ ပေႃးၼႆ ဝိပႃႇၵဝတ်ႉ ဢၵျူဝ်းၼၼ်ႉ တၢႆ ဢမ်ႇတၢႆ။ ၼႆႉ ယႃႇဢဝ်ၼႆႉ မၼ်းမႃးယဝ်ႉ။ ၵွပ်ႈပိူဝ်ႈသင် တႅပ်းလႆႈၵႃႈၼႆႉ ပွင်ႇၸႂ်။ ပေႃးဢမ်ႇတႅပ်း ပေႃးၼႆ ၸင်ႇတေပွင်ႇ။ ပွင်ႇလႆႈႁိုဝ်။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈပၼ် လွင်ႈၵႄႈတီႈသင်တီႈ ဢိၵ်ႉတိဝိၸ်ႉၸ ပုင်ႇၼႃး ပႆႇပၼ်သင်ၼႆ ၵွပ်ႈပိူဝ်ႈမၼ်း ဢုပတိၸ်ႉၸသမုပ်ႉပၢတ်ႈ။ ၵွပ်ႈဢုပတိၸ်ႉၸသမုပ်ႉပၢတ်ႈ တီႈဝႃႈ ၼိပ်ႉပၢၼ်ႇပဵၼ်ဢၼ်လႂ်ဢိူဝ်ႈၼႆ ၸင်ႇတေၼႄလႆႈႁိုဝ် ၼႄလႆႈၼေႃႈ။ ၼႄၵေႃႈ မၼ်းႁူႉဝႃႈၼႆ ၵႃႈမႃးပဵၼ်တိတ်ႉထိၵႂႃႇမူတ်းဢႃႈ။ မၼ်းၵေႃႈၸင်ႇပဵၼ်တိတ်ႉထိလူင်ႁေလႄႈ မႃးတွင်ႈထၢမ်။ ၵူၺ်းၵႃႈ ဢိၵ်ႉတိဝိၸ်ႉၸ ပုင်ႇၼႃးၼႆႉ ထၢမ်တေႃႇမၼ်း ပေႃးပဵၼ်ရႁၼ်းတႃႇၼႆၼေႃႈ။ ထၢမ်တေႃႇမၼ်းၼႃႇ မၼ်းၵေႃႈတေပဵၼ်ရႁၼ်းတႃႇ။ မၼ်းထၢမ်လၢႆလၢႆၸႂ်ၼေႃႈ။ ၽြႃးပဵၼ်ၸဝ်ႈၵေႃႈ ပေႃးမိူဝ်ႈၺၢၼ်ႇမၼ်းၶိုၼ်ႈမႃး မိူဝ်ႈၺၢၼ်ႇမၼ်းတေၵႄႇမႃး ၺၢၼ်ႇမၼ်းပႆႇၵႄႇၼႆ ၽြႃးပဵၼ်ၸဝ်ႈ ပၼ်ဢၽေမၼ်း ပၼ်လွင်ႈၵႄႈတီႈတၢင်းမၼ်း ၸင်ႇဝႃႈ မႃးၵႂႃႇႁႃသွၼ်ပတိၸ်ႉၸသမုပ်ႉပၢတ်ႈသေၵွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈၼႆႉ ယေႃးၵီႇပုၵ်ႉၵူဝ်ႇၶဝ်ၼႆႉၵေႃႈ မိူၼ်ၼင်ႇဝႃႈယဝ်ႉ ဢၵျွင်းဝႃႈ ဢၼ်ႁဝ်းသွၼ်ယူႇ ပတိၸ်ႉၸသမုပ်ႉပၢတ်ႈ ၵူႈဝၼ်းၵူႈဝၼ်းၼႆႉ မၼ်းမီးဢၵျူဝ်းဢၵျွင်းဢီႈသင်ၼႆ လူဝ်ႇႁူႉဢႃႈ လူဝ်ႇႁူႉတႄႉ လူဝ်ႇႁူႉဢႃႈ။ ၵူၺ်းဢၶိင်ႇမူတ်းၵႂႃႇယဝ်ႉ မိူဝ်ႈၼႆႉၸႂ်ႈ ဢေႃႈ ပႃးတႄႉ သထၢၼ်းႁဝ်းဝႃႈလႆႈ 6 ဝၼ်း ပိူဝ်ႇသႅၼ်ႇ ဝၼ်းလႆႈၶႃႈယဝ်ႉ။ ႁဝ်းၶႃႈ သတ်ႉထႃး 6 ဝၼ်း ပိူဝ်ႇသႅၼ်ႇ ဝၼ်းလႆႈသေလႄႈ ဢၼ်ၼၼ်ႉ ႁဝ်းၶႃႈလႆႈထွမ်ႇတြႃး ၵုသူဝ်ႇလမ်ႇတွၼ်းၽွၼ်းလီ တႄႇဝႃႈ ၸႅၵ်ႇဝၢင်းဝၢင်းပၼ် ၸိူဝ်းဢၼ်ၵႃႈပဵၼ်ၼႃႇ တၵႃႇႁူဝ်သွမ်းႁဝ်းလႄႈသင် ၸိူဝ်းဝေႇယႃႇဝိတ်ႉၸႃႇ လႆႈတုမ်ႉလႆႈ ၼႆလႄႈသင် မႃးၵႃႈပႃး ၸိူဝ်းပေႃႈမႄႈပီႈၼွင်ႉ ၸိူဝ်းၶိူဝ်းႁဝ်း ၸိူဝ်းလႆႈသုၵ်ႉႁၢႆတၢႆၵႂႃႇ ၸိူဝ်းမိူဝ်ႈၵဝ်ႇလဝ်ႈ ၸိူဝ်းၼႆႉသင် မႃးၵႃႈပႃး သပ်ႉပေႇသတ်ႉတႃႇ သတ်ႉတဝႃႇ တင်းၸိုင်ႈတင်းလမ် ၸိူဝ်းၸၼ်ႉယူႇလႄႈ ပုၵ်ႉပႃႉ 31 လူၵ်ႈၽူင်း ယူႇသေ တၼ်းလႆႈဢွၼ်ၵၼ် ႁေႃႈႁူမ်ၸူမ်း ၸူမ်းသႃႇထု ဢၼုမေႃးတၼႃႇ ဢဝ်ဝၢင်းၽႃႇမၼ်း သေၵမ်းၼႆၸႃႉ။ ၵမ်ႈပႃႈတူဝ်ၶႃႈ တေယွၼ်းသၢမ်လဵၼ်ႈၶႃႈၼေႃႈ။ ႁႃႈၵမ်း ႁဝ်းၶႃႈ တေႃႇႁူဝ်မၼ်း ပဵၼ်ၽူႈသူပ်းၶႃႈ။ ဢေႃးၵႃႇသ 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 ထွမ်ႇၵႂၢမ်းမတ်ႉတ ပရိသတ်ႈ တင်းမူႇ ၸုမ်းမူႇႁဝ်းၶႃႈ ဢၼ်ပဵၼ်ယုၵ်ႉၵၢမ်ႇၶၼ်ႇထႃႇ ၵႃႇယတူဝ်ၵဝ်ႇ ၵူၺ်းပဵၼ်တူဝ်ပဝ်ႇ တူဝ်ဢူၵ်း တူဝ်မူႇမႅင်ႇ သူပ်း တူဝ်လုၵ်ႈ တူဝ်ဢဵၼ် ၶၢတ်ႇၵႂႃႇယႃႇႁႅင်း ထၢင်ႇမၢတ်ႈ ၶိုဝ်းဝႃႈ မၼ်းၶိုၵ်ႉၶၢႆ ၽူႈယိင်းၽူႈၸၢႆး လႆႈလႄႈ ၵႆႉၶႄလႄႈၵၼ် ဝႃႈၼမ်ၼႆႉ တေသၢင်ႈတေႃႇ ႁၵ်ႉၸွမ်းပျေႃႇ လိုမ်းပႅတ်ႈတၢင်းလူႉတၢင်းပဵၼ် ဢၼ်ၼင်ႇတူဝ်တႃႇတိ တေတင်းပဵၼ်ယုၵ်ႉပဵၼ်ၼၢမ်ႇ ၽူႈတိုၼ်းဝႃႈ ဢမ်ႇၶၢမ်ႇ ႁိုဝ်တၢင်းၶိုၼ်းမၼ်း ၵတ်းယဵၼ်ၼႆ ၸႃႉမႃးဢွၼ်ၵၼ်ၼၼ်ႉ တြႃးၽႂ်ပႃး တူဝ်မႂ်းတူဝ်ၵဝ် တူဝ်ႁဝ်းတူဝ်သူ ပႂ်ႉၶႅင်ႈဢီႈတူဝ်ၵၼ် ဝၼ်းၶိုၼ်းၼႆႉ မၼ်းတိုၼ်းၶဝ်ႈပဵၼ်ၶိူဝ်းလုၵ်ႈၶိူဝ်းတၢႆ သၢႆလူမ်းဢွၼ်ႇပႆဝႆႉ လိုၼ်းၶွၼ်ႈတိၼ်ၶွၼ်ႈမိုဝ်း မိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ ၽႂ်တေႃႈယၢမ်ႈႁၼ်ပဵၼ်လႄႈ ပျႃႇတိယေႃး ၵႃႇယ ပေတဝ်ႈမႃး သဝႃႇၵၼ်လႄႈၵေႃႈ ယင်းဢမ်ႇဝႃႈလႆႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ဢဝ်လူဝ်ႇမေႃဝူၼ်ႉမေႃၶႆႈ တုၵ်ႉၶယႃႇလႃႇ ပျႃႇပႃႇပၢင်ပၢၼ်း ယၵ်ႉယၢၼ်ၶၢမ်ႇ ပဵၼ်လွင်ႈတၢင်းမႄႈ ၼီပွင်ႇၸႂ်သၽေႃး ဝၼ်းႁၼ်ၼႆသေၼေႃႈ။ ပိူဝ်ႈၼႆ လႅၼ်ႈထိုင်ဝၼ်းတီႈ တီႈလႃႈပဵၼ်ပီ တင်ႈတူဝ်ဢဝ်ၽႅဝ် တိၼ်ၵေႃႈပဵၼ်ၼမ်ႉလိၼ်ၾႆးလူမ်း ဢမ်ႇပေႃးလီၸူမ်းလူင်လၢင် ၶွင်ၵၢင်ႁဝ်း တွင်ႉၼိူဝ်သေပႃး သဵင်လၢဝ်ၽုင်ၶၢဝ် ႁူၵ်းၶိုဝ်း ၸင်ႇလႆႈၸွမ်းမိုဝ်းၸွမ်းသႅင်ၼိပ်ႉပၢၼ်ႇ ၵေႃႈလႆႈၵိူတ်ႇတပီႇတပႃႇယၢၼ်ႇ တင်းလၢႆ ၸင်ႇဝႃႈ ၽီတၢႆ ၽီတၢႆ မၼ်းမီးၵႆလႃးလႃး မီးလိူၼ်တူဝ်သူၵဝ်ႁဝ်း ဝၼ်းၵႃႈၸၵ်း လွတ်ႈမိူဝ်ႈလႂ် ၵူႈမၼ်းၽႂ်တၵ်းလႆႈပဵၼ် ပွၵ်ႈဝိၼ်ဝၢႆး မိူၼ်တဵၵ်းသၢၼ်ပိူၼ်ႈၼမ်ႉသၢႆ ယႃႇႁဝ်းၵေႃႈ ပုၵ်ႉၶူၼ်ႉပူၼ်ႉပွင်ႇတွင်း ဢဝ်ၽြႃးပဵၼ်ၸဝ်ႈ ဝႃႈတုၵ်ႉၶ ၸဵတ်ႉတၼၼ်ႉၼႃႇ တူဝ်လႂ်ၵေႃႈ ပဵၼ်ၸဝ်ႈၽွင်ယၢင်ႇ ဢၼ်သႅပ်ႇၵေႃႈ မီးၶူၼ်ပူမ်လႄႈ ၼႃႈတီႈ ပေႃးတမ်ႇလွတ်ႈသေၵႃႈ သတ်းတီႈ သတ်းသၢင် သတ်းသတ်းၼိူဝ်ႉ သတ်းၵူၼ်း ဢမ်ႇလွတ်ႈဝႃႈၼႃႇ ထုင်ႉမႃးၽိင်ႈၼႆႉ ၸႂ်လႆႈမႃး သင်ဝႃႈ ၽႂ်ၽူႈလႂ် ၶယၼ်လွတ်ႈတၢႆၵေႃႈ ႁႃႁၼ်မၵ်ႉတြႃးၼွႆႉၸႃႉ ၸဝ်ႈၵႃႇလလပုထု သဵင်ႈသိင်ႇယဵၼ်လႄႈ လၢႆၵေႇ လုၵ်ႈမေး တုၵ်ႉထပႃႇသႃႇ ၵိူတ်ႇဢွၵ်ႇလိူဝ်သႃႇသၼႃႇ ႁၢႆမႃး ၵိူတ်ႇၺႃးမိူဝ်ႈပၢၼ် မႄႈၸဝ်ႈ တိၼၼေႃးၵတၵမ်ႇၽႃႇလႄႈ ၵႃႈဝေႇသဝေႇၺႃႇရၵ ဢဝေႇၺႃႇရၵ ၸိုင်ဝႃႈ ဢမ်ႇမၼ်ႈပဵၼ်တီႈၼၼ်ႈ ယူႇၼႂ်းတဝႃႇတိၵႃႇ ၵႃႇယၶၼ်ႇထႃႇ တုၵ်ႉၶ ၸၸ်ႉၸႃႇ ဢမ်ႇလွၼ်ႉမွၼ်းၵႅၼ်ႇ ပေႃးသမ်ႉမုၵ်ႉလႅမ်ႈလႄႈၵေႃႈလီဢေႃႈ ထႃႈဢမ်ႇႁွတ်ႈၶိုၼ်းၼႂ်းပၼ်ႇတူင်ႇ ဝႆႉဝိုၼ်းထူင်ႁိုဝ် ၸၢင်ႈမီးတီႈသုတ်းမႅၼ်ႈၼႃႇ။ ၽူႈလႂ်ၽႂ်ၵေႃႈ ပေႃးယင်းသဝ်းလႄႈ မိူင်းၵူၼ်း မိူင်းၽီ မိူင်းသၢင် ပၢင်မႃး ငရၢႆး ယိင်းၸၢႆးတင်းလၢႆ တိုၼ်းပဵၼ်ပၢင်တၢႆ လူမ်လႄႈ သုမ်းမႃးလၢႆပၢၼ် လၢႆပၢၼ် တုၵ်ႉၶ ၶိူဝ်းတိူဝ်း တင်းမိူင်းၶမ်း မိူင်းလႄႈ ၶပ်ႉၶိုင်ဝၼ်းမႃး ဢၼ်ဝႃႈ တြႃးလၢင်ႉယၢၼ်ႇ ၵူဝ်ၵၼ် ၽၢၼ်ယၢၵ်ႈၶႅၵ်ႇလႅင်း ပွၵ်ႈလႅင်း ပူၼ်ႉယိူင်း ပတိၸ်ႉၸသမုပ်ႉပၢတ်ႈ ပၼ်ႇတူင်ႇဝူင်းပႅၼ်ႇလႄႈ ႁႂ်ႈလွတ်ႈဢွၵ်ႇ ၶွပ်ႇၶိူမ်းမႅဝ်း ၶိူမ်းၶႃ ၸၢၵ်ႈပူၼ်ႉတၢင်းယၢပ်ႇတၢင်းဝႆႉ ပၢင်ၵေႃႈလႆႈမႃးမီးမိူင်းႁႆးထႅင်ႈယဝ်ႉ။ သွင်ဝႃႈ ဢွၼ်ၵၼ်ၼႃႇ တြႃးၽႂ်ၽႂ်တႃႇ တင်းလၢႆ ႁၢင်ႈၵႅၼ်ႇ ၽၼ်ႇၼႅၼ်ႇတႃ ႁဝ်းၸႂ်သဝ်း 30 ပၢႆပၢင် သၢမ်ပီၵူၼ်းလူဝ်ႇ သၽေႃးမိူၼ်ၵၼ် ဢၼ်ၼႆႉ ၽိဝ်လၢၼ်ႉၶၢၼ်ႉ ၽႂ်ၶၢၼ်ႉမၼ်း ၸႂ်ၵေႃႈပဵၼ်ၶိုဝ်းပၼ်ႁွတ်ႈ ၶၼူမ်ၶႃႈၸႃႉ မၼ်းၵႃႈၶႃႈ တိၼ်ပႃးၸႂ်မုင်ႈသီၶႅၼ်ႇ လွမ်ဝၢင်းၵပ်းၶၢမ်ႈႁဵတ်းလႅၼ်ၼႆၵေႃႈ တိုၼ်းႁူႉ ဢမ်ႇလွတ်ႈဝႃႈ ဢမ်ႇလွတ်ႈမၢၼ်ႇၸႃႇ။ ၸင်ႇဝႃႈ ဢွၼ်ၵၼ်ၼင်ႈသွၼ် ၵွၼ်ႇပူၼ်ႉၶူၼ်ႉၶႆႈ တြႃးၼိုင်ႈသွင်ၼႆႉ တၢၼ်ႇတၢၼ်ႇဢွင်ႇၶႅၼ်ႇ တႅင်းၽွင်ႈၼိူဝ်လွၵ်ႈၶၼ်ႇထႃႇ ပၵ်းပႅတ်ႈဢဝိၸ်ႉၸႃႇ မေႃးႁ ယၢမ်းပဵၼ် တိတ်ႉထိ ဝိၸိၵိတ်ႉသႃႇ လႅဝ်ၵႂႃႇ လုၽၢၼ်ႇ ရႁၼ်ႇ သၽေႃးတြႃး ဝိပသ်သၼႃႇ ဢၼႃႇလိၵ တုၵ်ႉၵရတ လၵ်ႉၶၼႃႇ ၵမ်းလဵဝ် ဢၼ်ၸႅင်ႈသၢင်ႈလၢင်း ပိူဝ်ႈၵေႃႈ ႁိုဝ်လွတ်ႈလွႆၵၢင်ႁဝ်းၶႃႈ တေၶျႃႉပွင်ႇဝၢင်း ၵႃႈလႆႈၵမ်းၼိုင်ႈၵွၼ်ႇ ယဝ်ႉသူၺ်ႇသူလေႃး။ ႁဝ်းၶႃႈ ဝၼ်းသူၵူႈသူၶႃႈ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈတႄႉဝႃႈ လႆႈၵၢၼ်ပတိပတ်ႉ လႆႈႁဵတ်းၵမ်ႇၽႃႇ တင်းႁဵတ်းတင်းလူင်လႆႈ တဵမ်တီႈတဵမ်ထၢၼ် တဵမ်သတ်းတဵမ်ၵူၼ်း ၵူၺ်းဢၼ်သတ်းတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ သၢမ်သိပ်းယၢမ်း ၶွပ်ႈၶုၼ်ၸုမ်းၸုမ်း သႃႇထု ဢၼုမေႃးတၼႃႇ ၼႂ်းၵၢၼ်ၵုသူဝ်ႇလႃႇၼႆႉ ဢိၵ်ႇပဵၼ်ၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈတႄႉဝႃႈ လႆႈၵၢၼ်ပတိပတ်ႉ လႆႈႁဵတ်းၵမ်ႇၽႃႇ တင်းႁဵတ်းတင်းလူင်လႆႈ တဵမ်တီႈတဵမ်ထၢၼ် တဵမ်သတ်းတဵမ်ၵူၼ်း ၵူၺ်းဢၼ်သတ်းတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ သၢမ်သိပ်းယၢမ်း ၶွပ်ႈၶုၼ်ၸုမ်းၸုမ်း သႃႇထု ဢၼုမေႃးတၼႃႇ ၼႂ်းၵၢၼ်ၵုသူဝ်ႇလႃႇၼႆႉ ဢိၵ်ႇပဵၼ်ၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇ ၵမ်းလိုၼ်းသုတ်း ႁဝ်းႁႃဢွၼ်ၵၼ် ၵူမ်ႈတွမ်ၼမ်း တမ်ႇၸမ်ဝႆႉ ဢၼ်ပဵၼ်တူၼ်ၽူႈထဝ်ႈ ၶူးဝႃး သေၵမ်းလႄႈၶႃႈ။ ၶေႃးၵႃႇၽြႃး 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 တူၼ်ၶွင်ၸဝ်ႈၶူးဝႃး ၽြႃးသၢမ်ၼိုင်ႈ လႆႈပိူင်ပဵၼ်ၵႂႃႇ ၽြႃးသၢမ်ၼိုင်ႈ ၶိူင်ႈလႆႈႁႂ်ႈမူတ်းသၢင် တူၵ်းဢသင်ႇၵွင်ႈ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ.